မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 16 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸႂ်ဝႆႉ ယင်းဝၼ်းၼိုင်ႈ။ မိူဝ်ႈၼႆႉၵေႃႈ တေမီးလွင်ႈပိူၼ်ႈပေႉၵိၼ်တႆးႁဝ်းၶႃႈ ဢၼ်ၶိုၼ်ႈၸိုဝ်ႈဝႃႈတႆးၼႆႉၶႃႈၼေႃႈ။ တႆးၶိုၼ်းပေႉၵိၼ်တႆး တႆးၵႂႃႇႁူမ်ႈပိူၼ်ႈပေႉၵိၼ်တႆးၶႃႈ ၼႂ်းဝၼ်းမိူဝ်ႈၼႆႉ။ ၶႃႈႁဝ်းတေၵဵပ်းဢဝ်ၶၢဝ်ႇဢၼ်တီႈ သိုၵ်းၶၢင်လႄႈ သိုၵ်း SSPP ႁူမ်ႈၵၼ်ပေႃႉထုပ်ႉၵူၼ်းၼုမ်ႇတႆးလႅင် ဢၼ်တင်း ဢၼ်ထီႉသွင်သမ်ႉ ၸုမ်းသိုၵ်းဝႃႉ UWSA ဝၢင်းၽႅၼ်တႃႇတေၸပ်းၵူၼ်းမိူင်း တီႈၸႄႈဝဵင်းလၢႆးၶႃႈထႅင်ႈ။ တီႈၸႄႈဝဵင်းလၢႆးၶႃႈၼႆႉ ၽၢႆႇၸၢၼ်းဝဵင်းလၢႆးၶႃႈၵေႃႈသမ်ႉ သိုၵ်းပဢူဝ်းၺွပ်း၊ ၽၢႆႇတၢင်းဢွၵ်ႇဝဵင်းလၢႆးၶႃႈၵေႃႈသမ်ႉ ပဵၼ်သိုၵ်းဝႃႉ ဝၢင်းၽႅၼ် ႁူမ်ႈၵၼ်တင်းသိုၵ်းၶူဝ်းၶဵဝ် SSPP ဝၢင်းၽႅၼ်တႃႇတေၺွပ်းၵူၼ်းမိူင်း ဢၼ်ၼႆႉၶႃႈ။ ၼႂ်းႁူဝ်ၶေႃႈၶၢဝ်ႇဢၼ်ၼႆႉၼႆႉ ပီႈၼွင်ႉၶဝ် ပႂ်ႉထွမ်ႇတူၺ်းဝႃႈ လွၵ်းလၢႆးမၼ်းပဵၼ်မႃးၸိူင်ႉႁိုဝ်၊ လွၵ်းလၢႆးမၼ်းတေၵႂႃႇၸိူင်ႉႁိုဝ် ဢၼ်ဝႃႈၼၼ်ႉ ပဵၼ်ပိူၼ်ႈမႃးပေႉၵိၼ်ႁဝ်းႁႃႉ ႁဝ်းၶိုၼ်းဢွၼ်ပိူၼ်ႈမႃးပေႉၵိၼ်ႁဝ်း ဢၼ်ဝႃႈၼၼ်ႉ ပီႈၼွင်ႉၶဝ်ထွမ်ႇၵွၼ်ႇတူၺ်းၶႃႈၼႃႈ။ ၵွပ်ႈပိူဝ်ႈငဝ်းလၢႆးၸိူဝ်းၼႆႉၼႆႉ ငဝ်းလၢႆးဢၼ်ပိူင်ပဵၼ်ၼႆႉၼႆၶႃႈ ၼိုင်ႈ ဢၼ်ၶိုၼ်ႈၸိုဝ်ႈဝႃႈတႆးၼႆႉ သိုၵ်းၶူဝ်းၶဵဝ်တိုၼ်းဢမ်ႇၵျိူၵ်ႈဢမ်ႇၼႃႇလူဝ်ႇၶႃႈၼႃႈ။ သွင် ပေႃးၶိုၼ်ႈၸိုဝ်ႈဝႃႈပဵၼ်သိုၵ်းတႆးၼႆ သိုၵ်းၶူဝ်းၶဵဝ်တိုၼ်းၵႂၢတ်ႇလၢင်ႉၽဵဝ်ႈမူၺ်ႉပႅတ်ႈၵမ်းသိုဝ်ႈ။ သၢမ် ပေႃးပဵၼ်ၸိူဝ်ႉၸၢတ်ႈၼိူဝ်ႉလိူတ်ႈၸိူဝ်ႉၶိူဝ်းတႆးပေႃးလႆႈၸိုင် သိုၵ်းၶူဝ်းၶဵဝ်ထၢင်ႇထိူမ်တီႈလႂ် ယိုဝ်းတၢႆပႅတ်ႈတီႈၼၼ်ႈ ဢၼ်ၼႆႉၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇတႆးလႅင် တႆးၶူဝ်းၶဵဝ် တႆးၶူဝ်းလၢႆး တႆးပျီႇသူႉၸိတ်ႉ တႆးၸၵႃႉတႆးၸိူဝ်းၼႆႉ မီးၽႂ်လႃႇ သမ်ႉပေႉၵိၼ်တႆး ႁႂ်ႈမၼ်းႁုၵ်ႉႁၢႆႉ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ် SSPP ၼႆႉ ပေႃးၼႆ ဢမ်ႇမီးၸုမ်းလႂ်ၶႃႈၼႃႈ၊ ဢမ်ႇမီးၸုမ်းလႂ်ၶႃႈ။ ၵွပ်ႈပိူဝ်ႈၵၢၼ်ဢၼ်တီႈ SSPP ၶူဝ်းၶဵဝ် ႁူမ်ႈပိူၼ်ႈသေ ပေႉၵိၼ်တႆးၼႆႉ ၼိုင်ႈ ငဝ်ႈမၼ်းပဵၼ်ဝႃႉ၊ သွင် ၶေႃႈၸီႉသင်ႇပဵၼ်ဝႃႉ၊ သၢမ် ဢဝ်ၸဝ်ႈပၢင်ၽႃႉ ႁဵတ်းၼႃႈတိူဝ်ႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ဢမ်ႇၸႂ်ႈၶႃႈ။ ၸဝ်ႈပၢင်ၽႃႉ ဢမ်ႇလၢတ်ႈၵႂၢမ်းသင်၊ ၸဝ်ႈပၢင်ၽႃႉ ဢမ်ႇမီးဢႃႇၼႃႇသင်။ မီးၵူၼ်းငိူဝ်ႈၼႂ်းမုၵ်ႉၸုမ်း SSPP ဝႃႈ ႁဝ်းႁဵတ်းၸွမ်းၶေႃႈၸီႉသင်ႇၸဝ်ႈပၢင်ၽႃႉဢိူဝ်ႈ ဢၼ်ဝႃႈၼၼ်ႉ။ ဢွၵ်းဢေႃမႂ်း ဢဝ်ၵႃႈလႂ်မႃးသႂ်ႇၼိူဝ်ႁူဝ်မႂ်း၊ ဢွၵ်းဢေႃမႂ်း ဢဝ်ဢီႈသင်မႃးယႅတ်ႉသႂ်ႇ ၼႂ်းၵွၵ်းႁူဝ်မႂ်း။ ပေႃးပဵၼ်ဢွၵ်းဢၼ်ၵိူတ်ႇမႃးၼႂ်းတွင်ႉပေႃႈတွင်ႉမႄႈမၼ်းၼၼ်ႉတႄႉ ၵဝ်ဝူၼ်ႉဝႃႈ မၼ်းတေမီးတၢင်းလႅတ်းတၢင်းသႅဝ်းယူႇ။ ၵူၺ်းၵႃႈဝႃႈ ဢၼ်ပဵၼ်သိုၵ်းၶူဝ်းၶဵဝ် SSPP ၸဝ်ႈပၢင်ၽႃႉယူႇဝႆႉတီႈလႂ်၊ ယဝ်ႉၸဝ်ႈပၢင်ၽႃႉမီးဢႃႇၼႃႇတၢၼ်ႇႁိုဝ်၊ ယဝ်ႉၸဝ်ႈပၢင်ၽႃႉမီးၶေႃႈၸီႉသင်ႇ လႄႈ တူၺ်းထိုင်လုၵ်ႈၼွင်ႉတပႄးလႆႈမွၵ်ႈၵႃႈႁိုဝ်ၼႆ တမ်ႇမီးၽႂ်ႁူႉၶႃႈလူး ၼႂ်းမုၵ်ႉၸုမ်းၶူဝ်းၶဵဝ်။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈဝၢင်းၽႅၼ် ဢၼ်ပိူၼ်ႈဝၢင်းၽႅၼ်ၼႆႉ မၼ်းဢွင်ႇၵႂႃႇမူတ်းယဝ်ႉၶႃႈ။ ၼႂ်းပႅတ်ႇ ဢၼ်ၼႂ်းႁူဝ်ပၢၵ်ႇပိူဝ်ႇသႅၼ်ႉၼႆႉ မၼ်းဢွင်ႇ 95% ၼႃႇ၊ ၵိုတ်းထႅင်ႈ 5% တိုၵ်ႉမီးဢၢႆႈငိူဝ်ႈဢၢႆႈငႃႉ ပႆႇပွင်ႇၸႂ်ၶႃႈဢေႃႈ ၼႃႇ။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈ၊ ယႃႇပေၽိတ်းၸႂ်ၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ် ၼႂ်းၸုမ်းသိုၵ်းၶူဝ်းၶဵဝ် ဢၼ်ပဵၼ်တႆးၸႅတ်ႈၼၼ်ႉ ႁဵတ်းၵၢင်လႅတ်းယူႇၶႃႈၼႃႇ။ ၵူၺ်းၵႃႈ ဢၼ်လႅတ်းၶဝ်ၼၼ်ႉ မၼ်းပဵၼ်ငိူဝ်ႈၶဝ်ၼၼ်ႉ မၼ်းၸႂ်ႈသင်ၶႃႈ။ ယႃႇပေဝႃႈၶဝ်ၶႃႈလႃႇၶႃႈၼႃႇ၊ ၼႆႉမၼ်းပဵၼ်လွင်ႈတႄႉၶႃႈ။ လွင်ႈငိူဝ်ႈဢၼ်ဝႃႈၼႆႉ ပေႃးဝႃႈသူၸဝ်ႈပဵၼ်ၵူၼ်းဢွင်ႇပွႆႉဢွင်ႇၵျွင်း လုၵ်ႈဢွၼ်ႇၼေႃႇတႅၼ်းၶိူဝ်းႁဝ်း ဢသၢၵ်ႈတိုၵ်ႉမီး 24၊ 25၊ 30 လူင်းတႂ်ႈ ၸၢတ်ႈၼႆႉ ယႃႇမႅၼ်ႈႁႅၼ်ၼႃႇၶႃႈ။ ဢွၼ်ၵၼ်လဵပ်ႈႁဵၼ်းတူၺ်း ၽူႈဢွၼ်ႁူဝ်ၼႂ်းမုၵ်ႉၸုမ်းသူၸဝ်ႈ ဢၼ်ပဵၼ်ၵေႃႉၸီႉသင်ႇၵၢၼ်သိုၵ်းသူၸဝ်ႈလႄႈ ဢၼ်မီးဢမိင်ႉၼႂ်းမုၵ်ႉၸုမ်းသူၸဝ်ႈၼၼ်ႉ ႁႂ်ႈတဵမ်တဵမ်ထူၼ်ႈထူၼ်ႈၵူၺ်း။ ဢမ်ႇလူဝ်ႇထတ်းသၢင်ၵူၼ်းမိူင်းၶႃႈ။ ၵူၼ်းမိူင်းၼၼ်ႉ ၸၢင်ႈၵႂႃႇတၢင်ႇလၢတ်ႈတီႈလႂ်၊ ဢမ်ႇၵႂႃႇတၢင်ႇလၢတ်ႈ သိုၵ်းမၢၼ်ႈမႃးၽဵဝ်ႈသူလူး၊ ဢမ်ႇၸၢင်ႈၵႂႃႇတၢင်ႇလၢတ်ႈ ၸုမ်းၼၼ်ႉၸုမ်းၼႆႉ မႃးၵူတ်ႇလၢင်ႉ ၽဵဝ်ႈပႅတ်ႈမူတ်း ၽဵဝ်ႈပႅတ်ႈမုၵ်ႉၸုမ်းသူလူး။ ယုမ်ႇယမ်ၵဝ်ၶႃႈၸၢႆးဝၼ်းၼႆႉ။ ၵူၺ်းၵႃႈ ဢၼ်သူၸဝ်ႈႁဵတ်းယူႇ ၼႂ်းဝၼ်းမိူဝ်ႈၼႆႉၼႆႉ သူၸဝ်ႈႁဵတ်းၸွမ်းၶေႃႈၸီႉသင်ႇ ဢၼ်ပိူၼ်ႈဢမ်ႇၸႂ်ႈတႆး ဢၼ်ပိူၼ်ႈၶႂ်ႈၽဵဝ်ႈတႆးၼၼ်ႉၵူၺ်းၼႃႇ။ ၼင်ႇႁိုဝ်တႆးႁဝ်းတေဢမ်ႇၽွမ်ႉႁူမ်ႈၵၼ်လႆႈ ၼင်ႇႁိုဝ်တႆးႁဝ်းၶႃႈတေဢမ်ႇမီးႁႅင်း ပိူၼ်ႈသူၼ်ၸႂ်လင်ၼႂ်းၵူၼ်းလူင်ၸုမ်းၶူဝ်းၶဵဝ်ၼၼ်ႉၼႆႉ ၸုင်ၵႂႃႇၸုင်မႃး ၸုင်ၵႂႃႇၸုင်မႃး ၼွၵ်ႈၵႂႃႇၼွၵ်ႈမႃး ၼွၵ်ႈၵႂႃႇၼွၵ်ႈမႃး ၼွၵ်ႈသၢႆႉၼွၵ်ႈၶႂႃလႄႈ ၸင်ႇလႆႈဝႃႈ SSPP ၶူဝ်းၶဵဝ် တူၵ်းလွၵ်းတိၼ်ၵႂၢႆးလီၼႃႇယဝ်ႉ။ ဢွၵ်းလွၵ်းတိၼ်ၵႂၢႆးၼၼ်ႉ ၸဝ်ႈဝႃႈလိုၵ်ႉၶႃႈ ၵူၺ်းၵႃႈ ႁူဝ်ဢမ်ႇၸၢင်ႈၽုတ်းဢွၵ်ႇမႃးလႄႈ ပေႃးၽုတ်းဢွၵ်ႇမႃးၵေႃႈ ပိူၼ်ႈၶိုၼ်းယဵပ်ႇလူင်းၵႂႃႇၸိူင်ႉၼႆၶႃႈဢေႃႈ ၼႃႇ။ ပဵၼ်ၸိူင်ႉၶႃႈ ၸွမ်းငဝ်းလၢႆးပၵ်းပိူင် ဢၼ်တီႈႁဵတ်းယူႇၼႂ်းဝၼ်းမိူဝ်ႈၼႆႉ မၼ်းမီးသင် မၼ်းမီးၽွၼ်းလီဢၼ်လႂ် ယဝ်ႉ သိုၵ်းၶူဝ်းၶဵဝ်ႁဝ်းၶႃႈ မီးတွၼ်ႈတႃႇဢၼ်တေႁဵတ်းႁႂ်ႈ ၵူၼ်းမိူင်းယုမ်ႇယမ်လႆႈယူႇၼၼ်ႉ ဢမ်ႇပဵၼ်လႆႈယဝ်ႉ။ ၵဝ်ၶႃႈၸၢႆးဝၼ်းၵေႃႉၼိုင်ႈ တိုၼ်းဢမ်ႇယုမ်ႇယမ်လႆႈၶႃႈ ၼႃႈ။ ဢၼ်ၼႆႉၵေႃႈ ပဵၼ်တီႈ ဢၼ်ၼႆႉပဵၼ်ၵႂႃႇတီႈၼႂ်းၼႃႈတီႈမၢၼ်ႈမေႃႇ သိုၵ်းၶၢင်လႄႈ သိုၵ်းဝၢၼ်ႈႁႆး ႁူမ်ႈၵၼ်ယွပ်းၵူၼ်းၼုမ်ႇတႆးလႅင် မၢပ်ႇၼႄဝႃႈ ပဵၼ်ၸုမ်းသိုၵ်းတႆးလႅင် SNA ၼႆသေ ပေႃႉထုပ်ႉၸွမ်း ၼင်ႇႁၼ်ယူႇၼႆႉၶႃႈယဝ်ႉ။ ပေႃးပီႈတူၺ်းလီလီၼႆ တေလႆႈႁၼ် မိၵ်ႈမၢႆသိုၵ်းဝၢၼ်ႈႁႆးယူႇၶႃႈ။ ၶုၼ်သုၵ်းသိူဝ်ႁၢၼ် ဢွၼ်ႁူဝ်ၼႆၶႃႈ။ ၶုၼ်သိုၵ်းသိူဝ်ႁၢၼ် ဢွၼ်ႁူဝ်ၼႆၶႃႈ။ ဢၼ်ၵႂႃႇပေႃႉထုပ်ႉ ၵူၼ်းၼုမ်ႇတႆးလႅင် ဢၼ်ဢမ်ႇပေႃးတဵမ်ပျႃး ယွၼ်းၼွမ်းၶႃႈ ဢမ်ႇၸႂ်ႈထၢင်ႇလဵၵ်ႉၶႃႈၼႃႈ၊ ဢၼ်ၼႆႉဢမ်ႇၸႂ်ႈထၢင်ႇလဵၵ်ႉ။ ၵူၺ်းၵႃႈ ၵူၼ်းၸၢႆးၼုမ်ႇၵေႃႉၼႆႉ မၼ်းႁႃၵဵပ်းၶွင်ၵဝ်ႇ တႃႇတေၵႂႃႇၶၢႆၵူၺ်းၶႃႈ။ ၵူၺ်းၵႃႈ ၸုမ်းသိုၵ်းၶူဝ်းၶဵဝ်လႄႈ ႁူမ်ႈသိုၵ်းၶၢင် မႃးႁူမ်ႈဝႃႈ တႃႇတေပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေ တႃႇတေၽဵဝ်ႈလၢင်ႉၵူတ်ႇပႅတ်ႈ ၸုမ်းသိုၵ်းတႆးလႅင်ၼႆသေ ၵမ်းၼႆႉ ႁၼ်ၵူၼ်းမိူင်း မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ လႆႈထၢင်ႇထိူမ်ဝႃႈ ပဵၼ်သိုၵ်းၶူဝ်းလၢႆး တၢႆယွၼ်ႉၶူဝ်းၶဵဝ် တၢႆယွၼ်ႉသိုၵ်းလွႆ TNLA မႃးၵႃႈႁိုဝ်ယဝ်ႉ။ မိူဝ်ႈဢွၼ်တၢင်း သိုၵ်းၶူဝ်းၶဵဝ်ၼႆႉ မိူၵ်ႈတႄႉမိူၵ်ႈဝႃႈ မိူၵ်ႈဢမ်ႇမီးတီႈလီၵိၼ်လီဢဝ် ၵေႃႉဢၼ်ဢွၼ်ႁူဝ်ထူဝ်းၼႃႈ တပ်ႉသိုၵ်းၼၼ်ႉၵေႃႈ ၶိုၼ်ႈၸိုဝ်ႈဝႃႈပဵၼ်တႆးယူႇ ၵူၺ်းၵႃႈ ဢမ်ႇႁူႉဝႃႈ ပိူၼ်ႈဢဝ်သင်ပၼ်ၶဝ်ၵိၼ် ဢမ်ႇၼၼ်ၵေႃႈ တေဢဝ်ၼမ်ႉလွႆးသိၼ်ႇႁိုဝ် ဢမ်ႇၼၼ် တေဢဝ်ၼမ်ႉၵူၼ်ပိတ်းမႄႈယိင်းႁိုဝ် မႃးပဵၼ်ၼမ်ႉဢၢပ်ႇၶဝ်ႁိုဝ် ဢမ်ႇႁူႉ။ ၵူၺ်းၵႃႈ ပေႃးၶိုၼ်ႈၸိုဝ်ႈဝႃႈပဵၼ်တႆးၼႆ သိုၵ်းတႆး SSPP ၶူဝ်းၶဵဝ်ၼၼ်ႉ တိုၼ်းဢမ်ႇၵျိူၵ်ႈ တိုၼ်းဢမ်ႇၼႃႇလူဝ်ႇ တိုၼ်းၶႂ်ႈပေႃႉ ၶႂ်ႈထုပ်ႉ ၶႂ်ႈႁႅမ်ယူႇတႃႇသေႇၼၼ်ႉၶႃႈယဝ်ႉ။ ၸွမ်းၼင်ႇပိူင်ပဵၼ်ဢၼ်ၼႆႉ ၵူၼ်းၵေႃႉဢၼ်ၶဝ်ပေႃႉထုပ်ႉၼၼ်ႉ ဢမ်ႇမီးတၢင်းၽိတ်းသင်၊ ၵူၼ်းဢၼ်ၶဝ်ပေႃႉထုပ်ႉၼၼ်ႉ ဢမ်ႇမီးတၢင်းၽိတ်းသင်သေဢိတ်းၶႃႈ။ လွင်ႈထၢင်ႇထိူမ်ၼႆႉ ပေႃးဢမ်ႇတႅတ်ႈတေႃး ယႃႇပေၼႅတ်ႈပေႃႉၵူၼ်းမိူင်းၼႆ ဢၼ်ၼႆႉမၼ်းပဵၼ်ၸီးၵၢၼ်ၼႂ်းတပ်ႉသိုၵ်းယူႇၶႃႈဢေႃႈ။ ၵူၺ်းၵႃႈ ပိူင်ပဵၼ်ဢၼ်သိုၵ်းၶၢင်လႄႈ သိုၵ်း SSPP ၶူဝ်းၶဵဝ်ႁူမ်ႈၵၼ်သေ ပေႃႉထုပ်ႉၼႆႉတႄႉ ၸႂ်ႉလွၵ်းလၢႆးမႃၽုင် ၸႂ်ႉလွၵ်းလၢႆးမႃဢမ်ႇတူၺ်း ၵူၼ်းဢွႆႇၶဝ်ႈသေ ၶူပ်းတိၵ်းတိၵ်းၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ တႆးဢၼ်ဝႃႈၼႆႉ ဢမ်ႇလႆႈၵႂႃႇယွၼ်းၽႅၼ်ႇလိၼ်ၽႂ်မႃးယူႇ။ တႆးဢၼ်ဝႃႈၼႆႉ ဢမ်ႇလႆႈၵႂႃႇယွၼ်းႁိူၼ်းၽႂ်မႃးယူႇ။ ၵွပ်ႈပိူဝ်ႈၼၼ်လႄႈ ႁိူၼ်းတႆး ဝၢၼ်ႈတႆး ၸိူဝ်ႉၶိူဝ်းတႆး တေတၢႆႁၢႆ တေတၢႆယွၼ်ႉ ၸုမ်းသိုၵ်းတႆးၶူဝ်းၶဵဝ်ၼႆႉ တင်းပိုၵ်းယဝ်ႉၶႃႈ။ သင်ဝႃႈမီးႁႅင်းသိုၵ်းသေ ၸုမ်းၸုမ်းပေႃးၼႆၸိုင် ႁူမ်ႈၵၼ်သေ ၵႂၢတ်ႇလၢင်ႉပႅတ်ႈၶႃႈလႃႈ။ ပေႃးဝႃႈၵဝ်ၶႃႈၵေႃႈ ပဵၼ်ၵူၼ်းမိူင်းတႆး ပွတ်းမိူင်းၶၢင်ၵေႃႉၼိုင်ႈၵူၺ်း။ ပေႃးဝႃႈၶိုၼ်ႈၸိုဝ်ႈဝႃႈ သိုၵ်းၶူဝ်းၶဵဝ်ၼႆ ၵူၼ်းမိူင်းၶၢင်ႁဝ်းၶႃႈ ဢၼ်ယူႇၼႂ်းၼႃႈတီႈမိူင်းၶၢင်ၼႆႉ ဢမ်ႇၶႂ်ႈၶဝ်ႈႁဵတ်းသိုၵ်းၶူဝ်းၶဵဝ်ၼၼ်ႉလႃးလႃး။ ၵွပ်ႈပိူဝ်ႈသင်ၼႆ ႁဵတ်းသိုၵ်းၶူဝ်းၶဵဝ်ၼႆႉ မိူၼ်တင်းၵူၼ်းငိူဝ်ႈၵူၺ်းၶႃႈ။ ႁဝ်းၶႃႈလႅတ်းတၢၼ်ႇႁိုဝ်ၵေႃႈ ဢမ်ႇမီးတၢင်းဢွၵ်ႇ။ ႁဝ်းၶႃႈမေႃမီးပၢႆးပိင်ႇၺႃႇ တႃႇတေႁူမ်ႈၵၼ်ၵေႃႈ တိုၼ်းဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဵတ်းႁႂ်ႈတႆးႁဝ်းၸင်းၵၼ်ယူႇၼႆႉ ၵွပ်ႈပိူဝ်ႈၽူႈဢွၼ်ႁူဝ် ဢၼ်ဢမ်ႇမီးပၢႆးပိင်ႇၺႃႇ ဢၼ်ဢမ်ႇႁူႉလိၵ်ႈလၢႆးပၢႆပေႇလႄႈ ယွမ်းႁပ်ႉဢဝ်ၶေႃႈၸီႉသင်ႇ ႁပ်ႉဢဝ်ၶေႃႈၸီႉသင်ႇတီႈဝႃႉသေ မႃးႁဵတ်းတေႃႇတႆးႁဝ်းၶႃႈ တေႃႇထိုင်ၼႂ်းဝၼ်းမိူဝ်ႈၼႆႉယဝ်ႉ။ ဢၼ်ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း မုင်ႈမွင်းဝႃႈ တေႁႂ်ႈ RCSS တင်း SSPP ႁူမ်ႈၵၼ် ဢၼ်ဝႃႈၼၼ်ႉ RCSS ဢမ်ႇမီးၶေႃႈတွပ်ႇထဵင်သင် ပၢၵ်ႇပႅတ်ႈတင်းပိုၵ်း။ လွင်ႈသိုၵ်းတေႁူမ်ႈၵၼ် ဢၼ်ဝႃႈၼၼ်ႉ ပဵၼ်လွင်ႈလွၵ်ႇလႅင်ႈလႅၼ် ပႅတ်ႉတႃပေႃႈမႄႈပီႈၼွင်ႉၵူၼ်းမိူင်းမႃး ပၢၼ်သိုပ်ႇပၢၼ်ၼၼ်ႉၶႃႈယဝ်ႉ။ ပေႃးဝႃႈသိုၵ်းတႆးၶူဝ်းၶဵဝ်ၼႆႉ ပေႃးဝႃႈသိုၵ်းတႆးၶူဝ်းၶဵဝ်ၼႆႉ ဢမ်ႇမီးတွၼ်ႈတႃႇဝႃႈတေလႅတ်း ပေႃးလႆႈၶဝ်ႈၵႂႃႇယူႇၼႂ်းမုၵ်ႉၸုမ်းၶဝ်ယဝ်ႉ ၵူၼ်းလႅတ်းၵေႃႈ တိုၼ်းတေလႆႈပဵၼ်ၵူၼ်းငိူဝ်ႈၵမ်းသိုဝ်ႈယဝ်ႉ။ ၵွပ်ႈပိူဝ်ႈဝႃႈ ၵူၼ်းလႅတ်းၵေႃႈ ပဵၼ်ၵူၼ်းငိူဝ်ႈၵမ်းသိုဝ်ႈ ၸိူင်ႉႁိုဝ်လႃႇ၊ လႅတ်းလႃႈ ၵႃႈမၼ်းၶႂ်ႈလႅတ်းဢႃႈ။ ပေႃးမၼ်းလႅတ်းဢမ်ႇထုၵ်ႇတီႈၵေႃႈ တိုၼ်းတေလႆႈတၢႆယွၼ်ႉမၢၵ်ႇၵွင်ႈ ၽူႈဢွၼ်ႁူဝ်ငိူဝ်ႈမၼ်းၼၼ်ႉ ၵမ်းသိုဝ်ႈၶႃႈယဝ်ႉ။ ဢၼ်ၼႆႉၵဝ်ၶႃႈ ပဵၼ်ၵူၼ်းမိူင်းတႆးပွတ်းႁွင်ႇၵေႃႉၼိုင်ႈ လီၸဵပ်းၸႂ်တႄႉတႄႉၶႃႈယဝ်ႉ။ ပေႃးဝႃႈ ႁဝ်းႁၼ် ၼႃႈသိုၵ်းၶူဝ်းၶဵဝ်ၼႆႉ မိူၼ်တင်းႁဝ်းၶႃႈႁၼ်ၵွင်ၶီႈၶႃႈဢေႃႈ။ လီၸၢၼ်ႈလီမိူဝ်ႇ လီဢိမ်ႇတႄႉတႄႉၶႃႈ။ ပေႃးၶိုၼ်ႈၸိုဝ်ႈဝႃႈ သိုၵ်းၶူဝ်းၶဵဝ်ဝၢၼ်ႈႁႆးၼႆႉ ဢမ်ႇမီးၽႂ်ငိူဝ်ႈပဵင်းၶဝ် ဢမ်ႇမီးၽႂ် ၶႃႈႁဝ်းဢမ်ႇၸၢင်ႈလၢတ်ႈယဝ်ႉၶႃႈ လွင်ႈတၢင်းဢၼ်ပႅင်းသၢင်းၼိူဝ်သိုၵ်းၶူဝ်းၶဵဝ်ၼႆႉ။ ပေႃးၶဝ်ႁဵတ်းပၼ်ပုၼ်ႈတႃႇၵူၼ်းမိူင်းတႄႉ လီၵမ်ႉထႅမ်ပၼ်ႁႅင်းၶဝ်ယူႇဢေႃႈ။ ၵူၺ်းၵႃႈၼႆႉ သမ်ႉဢွၼ်ပိူၼ်ႈမႃးၶီႇၼဵၵ်းတဵၵ်းတဵင် မိပ်ႇငႅၼ်းတႆး ၵမ်ႉၵႂႃႇႁူမ်ႈဝႃႉ ၵမ်ႉၵႂႃႇႁူမ်ႈလွႆ ၵမ်ႉၵႂႃႇႁူမ်ႈၵူဝ်းၵၢင်ႉ ၵမ်ႉၵႂႃႇႁူမ်ႈမၢၼ်ႈ မႃးယႃႉမႃးၶဵတ်းတေႃႇတႆးႁဝ်းၶႃႈ ၸိူင်ႉၼႆယူႇတိၵ်းတိၵ်းၼၼ်ႉ ၸင်ႇပေႉမႃးလီပိူဝ်ႇ လီၸၢၼ်ႈၼႃႈၶဝ်တႄႉတႄႉၶႃႈ။ ပဵၼ်ၸိူင်ႉၶႃႈၼၼ်ႉ ၵႂႃႇတၢင်းလႂ်ၵူၼ်းမိူင်းလီပိူဝ်ႇ ၵႂႃႇတၢင်းႁွင်ႇၵေႃႈၵူၼ်းမိူင်းၸင်း မႃးတၢင်းၸၢၼ်းၵူၼ်းမိူင်းၵေႃႈပိူဝ်ႇ ပဵၼ်ၸိူင်ႉႁိုဝ်ဢေႈ။ ၵိၼ်ၶဝ်ႈႁႃႉ ၵိၼ်ၶီႈ ပေႃးဢမ်ႇမေႃမီးဢွၵ်း ပေႃးဢမ်ႇမေႃမီးတႃတူၺ်း ပိူၼ်ႈပိူဝ်ႇပိူၼ်ႈၸၢၼ်ႈ ပေႃးတႃႇၼႆႉ ဢမ်ႇမီးမေႃလွင်ႈတၢင်းမူၼ်ႉမႄး ပဵၼ်ၸိူင်ႉႁိုဝ်လႃႇ။ ဢၼ်ၼႆႉ ၵူၼ်းမိူင်းပွင်ႉလႃႇ ထႃႈၶၢင်ႈၼႆႉ ဢမ်ႇၸႂ်ႈဝႃႈ ပႆၸွမ်းသဵၼ်ႈတၢင်းငိူဝ်ႈၸိူင်ႉၼင်ႇသူ ၼႃႇ။ ဢၼ်ၼႆႉၵေႃႈ ၶၢဝ်ႇသိုၵ်းဝႃႉ UWSA ၺွပ်းၵူၼ်းမိူင်း မိူဝ်ႈၼႂ်းဝၼ်းထီႉ 8 6 လိူၼ် ပီ 2026 ပီတႆး ပီ 2000 ၼႅတ်ႉၵႅၵ်ႉၼႆႉ ဢွင်ႈတႆႈယဵတ်ႇၶဝ်ႈႁူးမႅၼ်ႈလႃႈ မႅင်ႇ ၵူၼ်းမိူင်း ၵူၼ်းဝၢၼ်ႈ ၵူၼ်းသူၼ် ဝဵင်းလၢႆးၶႃႈ လႆႈၶၢဝ်ႇဝႃႈ ၸုမ်းၵျႃးၽႅၼ်ႉ ပၢႆႈၼႆလႄႈ ၵူၼ်းဝၢၼ်ႈ လၢႆလၢႆဝၢၼ်ႈ ပႃးၵူၼ်းၼႂ်းဝဵင်းလၢႆးၶႃႈ တေဢၢၼ်းၵႂႃႇၵဵပ်းဢဝ်ၶူဝ်းၶွင် ဢၼ်ၶဝ်ပႅတ်ႈၼႆသေ ပေႃးပႃးၵၼ်ၵႂႃႇ ၽိူဝ်ႇၵႂႃႇသမ်ႉၺႃးသိုၵ်းဝႃႉ UWSA ဢၼ် ပွတ်းဝၢၼ်ႈလုၵ်း ႁၢႆးသႅင် တိုဝ်ႉလႅင် လၢႆးၶႃႈ ႁွင်ႉဢဝ်ၵူၼ်းၸိူဝ်းဢၼ်ဢၢင်ႈၵႂႃႇၵဵပ်းၶူဝ်းၵျႃးၽႅၼ်ႉဝႆႉသေ ဢမ်ႇပၼ်မႃးႁိူၼ်းၶိုၼ်း သမ်ႉမၢပ်ႇၼႄဝႃႈ ၵူၼ်းဝၢၼ်ႈ တေၵႂႃႇၸူၼ်ၶဝ်ၼႆ ႁႂ်ႈလုင်းႁဵင်ၵႂႃႇဢႃႇမႃႉၶၢမ်ႇဢဝ်ၼႆ။ တေႃႇထိုင်ဝၼ်းထီႉ 9 6 လိူၼ် ပီ 2026 ၼႆႉၵေႃႈ ပႆႇပွႆႇပွၵ်ႈမႃးၶိုၼ်းၶႃႈ။ မိူဝ်ႈလဵဝ် ပွတ်းမိူင်းၵိုင် လၢႆးၶႃႈၼႆႉ ပဵၼ်သိုၵ်းဝႃႉ ၵမ်ႈၼမ်ၶႃႈယဝ်ႉ။ ၵူၼ်းဢၼ်တီႈတေၵႂႃႇၵဵပ်းဢဝ်ၶူဝ်းၸုမ်းၵျႃးၽႅၼ်ႉ ဢၼ်တီႈသိုၵ်းၶူဝ်းၶဵဝ်ၶဝ် ဢၢင်ႈဢဝ်ပၢႆႈၼၼ်ႉ ပဵၼ်ၵၢၼ်ဝၢင်းၽႅၼ် သိုၵ်းဝႃႉ လႄႈ သိုၵ်းၶူဝ်းၶဵဝ် SSPP ႁူမ်ႈၵၼ် ပဵၼ်မႃးၶၢဝ်းတၢင်းလိူၼ်ပၢႆယဝ်ႉ။ ၼႂ်းၸႄႈဝဵင်းလၢႆးၶႃႈ ဢၼ်ဝႃႈၼၼ်ႉ ၽၢႆႇတၢင်းဢွၵ်ႇဝဵင်း သမ်ႉမီးသိုၵ်းၶူဝ်းၶဵဝ် လႄႈ သိုၵ်းဝႃႉ ႁူမ်ႈၵၼ်။ ၽၢႆႇတၢင်းဢွၵ်ႇဝဵင်းလၢႆးၶႃႈ မီးသိုၵ်းဝႃႉ လႄႈ သိုၵ်း SSPP ႁူမ်ႈၵၼ်သေ ဢဝ်ႁူမ်ႇလူမ်ႈၸုမ်းၵျႃးၽႅၼ်ႉ။ လႆႈယိၼ်းၶၢဝ်ႇဝႃႈ မၢၼ်ႈတေၶဝ်ႈၵႂႃႇၵူတ်ႇလၢင်ႉၼႆသေ ၸုမ်းသိုၵ်းဝႃႉ လႄႈ ၸုမ်းသိုၵ်း SSPP ၶူဝ်းၶဵဝ် ဢၢင်ႈဢဝ်ၸုမ်းၵျႃးၽႅၼ်ႉပၢႆႈ ၸုမ်းၵျႃးၽႅၼ်ႉတႄႉ ပၢႆႈတႄႉၼင်ႇၵဝ်ႇ။ ၵူၺ်းၵႃႈဝႃႈ သိုၵ်းဝႃႉ ပဵၼ်ၽႅၼ်ၵၢၼ်သိုၵ်းၶူဝ်းၶဵဝ်လႄႈ တႃႇတေၺွပ်းဢဝ်ၵူၼ်းၼုမ်ႇၵႂႃႇ ဢၢၼ်းဢဝ်ၵႂႃႇႁဵတ်းသိုၵ်းၶူဝ်းၶဵဝ် တႃႇတေႁႃတၢင်ႇတၢင်းၽိတ်းလႄႈ ယွၼ်းသိုၵ်းဢမ်ႇလႆႈ။ ၸိူဝ်းၼႆႉ ပဵၼ်ၽႅၼ်ၵၢၼ် SSPP ႁူမ်ႈဝႃႉ ၵမ်းသိုဝ်ႈၶႃႈယဝ်ႉ။ မိူၼ်ၸိူင်ႉၼင်ႇ ၼႂ်းပွတ်းတွၼ်ႈ ဢၼ်တီႈသိုၵ်းပဢူဝ်းၶဝ် ၺွပ်းၵူၼ်းတႆးႁဝ်းၶႃႈ ၵႂႃႇႁွင်ႉဢဝ်ၵႂႃႇထႆႇတူဝ်ၸိူဝ်းၼၼ်ႉၵေႃႈ ပဵၼ်လွၵ်းလၢႆးၽႅၼ်ၵၢၼ်သိုၵ်းၶူဝ်းၶဵဝ် ၵဵပ်းသိုၵ်းဢမ်ႇလႆႈလႄႈ ၸင်ႇႁႂ်ႈၵပ်းသိုပ်ႇတင်းသိုၵ်းပဢူဝ်းၶဝ် ၺွပ်းတႆး ၸိူင်ႉၼၼ်ႁေ ၸင်ႇတေလႆႈလွၵ်းလၢႆးပေႉၵိၼ်တႆးထႅင်ႈတၢင်းၼိုင်ႈၼႆၼၼ်ႉ ၶူဝ်းၶဵဝ်ပဵၼ်မႃးၸိူင်ႉႁိုဝ်ၵေႃႈ ၶႃႈႁဝ်းဢမ်ႇႁူႉ။ ၵူၺ်းၵႃႈ ဢၼ်ၶဝ်လွမ်ၸူႉႁႅင်းသေ တႃႇတေႁဵတ်းၼႆႉ ဢၼ်ၵႅတ်ႇၶႄ တေဢမ်ႇပၼ်ၶူဝ်းလၢႆး ပူၼ်ႉပႅၼ်ၼႃႈတီႈ ၸုမ်းသိုၵ်းဝႃႉ ၸုမ်းသိုၵ်းဝႃႉ ဢၼ်ယူႇဝႆႉပွတ်းမိူင်းၵိုင် လၢႆးၶႃႈ လွၵ်ႉၸွၵ်ႇၸိူဝ်းၼႆႉ ပေႃးလႆႈယိၼ်းၶၢဝ်ႇ ၶူဝ်းလၢႆးတူင်ႉၼိုင် ပေႃးၼႅတ်ႈသႂ်ႇသိူဝ်ႈၶူဝ်းသိုၵ်းၶူဝ်းၶဵဝ်သေ ဢဝ်တီႈယူႇပႂ်ႉတႃႇသေႇယဝ်ႉ။ ၽၢင်ႉ RCSS ဢၼ်ပဵၼ်ယူႇၸွမ်းၼႃႈတီႈၸမ် SSPP ၼၼ်ႉ ႁႂ်ႈသတိတႄႉတႄႉဝႃႈဝႃႈၶႃႈ။ ယုမ်ႇယမ်ဢမ်ႇလႆႈၶႃႈ။ ၽိူဝ်ႇသူၸဝ်ႈယုမ်ႇၶူဝ်းၶဵဝ် ပေႃးၼႆၸိုင် သူယုမ်ႇမႃ ဢၼ်သူၸဝ်ႈလဵင်ႉဝႆႉ ပႂ်ႉႁႂ်ႈမၼ်းႁဝ်ႇၼၼ်ႉၶႃႈၼႃႈ။ ဢၼ်ၼႆႉၶႃႈ ပဵၼ်ၸိူင်ႉႁိုဝ်ၶႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးၶႃႈမႃးတူၺ်းၸွမ်းၸိူင်ႉၼႆ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇၽူႈတွႆႇႁွၵ်ႈ မႃးတေႃႉတႆႇၶႆႈၼႄပီႈၼွင်ႉၶဝ် ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ ၵႃႈၶႃႈၼႆႉ မိူဝ်ႈၼႂ်းဝၼ်းထီႉ 9 ၶႃႈၼေႃႈ။ ၸဵတ်းၸုမ်းလႄႈ သိုၵ်းမၢၼ်ႈ ႁူပ်ႉတီႈၼေႇပျီႇတေႃႇ။ ၸဝ်ႈသိုၵ်းလူင် ၸၢႆးငိုၼ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA မိူဝ်ႈၼႂ်းဝၼ်းထီႉ 9၊ 6 လိူၼ် ပီ 2026 ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းၵိုတ်းတိုၵ်း NCA ဝႆႉ ၸဵတ်းၸုမ်း ႁူပ်ႉထူပ်းဢုပ်ႇဢူဝ်း ၸွမ်းၵေႃႇမတီႇႁဵတ်းသၢင်ႈလွင်ႈငမ်းယဵၼ် လႄႈ ၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈသိုၵ်းမၢၼ်ႈ တီႈဝဵင်းလူင်ၼေႇပျီႇတေႃႇ။ တူဝ်တႅၼ်းၽၢႆႇၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းၸဵတ်းၸုမ်း ၸိူဝ်းလူင်းလၢႆးမိုဝ်းၵိုတ်းတိုၵ်း NCA ဝႆႉၼၼ်ႉ ၸဝ်ႈသိုၵ်းလူင် ၸၢႆးငိုၼ်း ၵေႃႉၼမ်းၼႃႈသေ ဢွၼ်ႁူဝ် ၽူႈၶဝ်ႈၸုမ်း NCA SEAOs တႃႇပႅတ်ႇၵေႃႉသေ ၵႂႃႇဢုပ်ႇဢူဝ်းၸွမ်း ႁူဝ်ပဝ်ႈၵေႃႇမတီႇ ႁဵတ်းသၢင်ႈလွင်ႈငမ်းယဵၼ် လႄႈ ၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈ NSPNC ဢၼ်ၸွမ်သိုၵ်း ယႃႇပျေႃႉ ဢွၼ်ႁူဝ်ဝႆႉၼၼ်ႉ ဝႃႈၼႆ။ ပိူဝ်ႈတႃႇၸတ်းႁဵတ်းလႆႈပၢင်ဢုပ်ႇဢူဝ်းလွင်ႈငမ်းယဵၼ် ၸုမ်းသိုၵ်းမၢၼ်ႈ တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တီႈဝဵင်းလူင်ၼေႇပျီႇတေႃႇၼႆႉ ၽၢႆႇၸုမ်းသိုၵ်းမၢၼ်ႈ လႆႈသူင်ႇလိၵ်ႈ မွၵ်ႇၸူးတီႈ ၸုမ်းၸိူဝ်းၵဵဝ်ႇၶွင်ႈ မိူဝ်ႈလိူၼ်ဢေႇပရႄႇ 21 ဝၼ်း ဝၢႆးလင်ၶွတ်ႇၽွတ်ႈလူင်ပွင်ၸိုင်ႈမႂ်ႇယဝ်ႉၼၼ်ႉ ၸဝ်ႈသိုၵ်းလူင် ၸၢႆးငိုၼ်း RCSS/SSA တၢင်တူဝ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸဵတ်းၸုမ်းသေ မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ဢုပ်ႇဢူဝ်း လွင်ႈငမ်းယဵၼ်ၵႂႃႇဝႃႈ ယိၼ်းလီ ၵၢၼ်မွၵ်ႇၶဝ်ႈႁူမ်ႈၸွမ်းပၢင်ဢုပ်ႇဢူဝ်းၵၢၼ်ငမ်းယဵၼ် ႁႂ်ႈပဵၼ်တၢင်းၵၢၼ်တႄႉတႄႉယူႇ။ ၽၢႆႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လႆႈႁပ်ႉလိၵ်ႈၽိတ်ႈမွၵ်ႇ သုၼ်ႇၸုမ်းလူင်ၵူၺ်း ဢမ်ႇၵႃး ၽၢႆႇၵေႃႇမတီႇၵၢၼ်ငမ်းယဵၼ် လႆႈပွႆႇတူဝ်တႅၼ်း လူင်းၵႂႃႇသပ်းလႅင်းၼႄ ထိုင်တီႈၸုမ်းလႂ်ၸုမ်းၼၼ်ႉ ၵဵဝ်ႇလူၺ်ႈ ၶၵ်ႉၵၢၼ်ငမ်းယဵၼ် ၶွင်လူင်ပွင်ၸိုင်ႈမႂ်ႇၼၼ်ႉပႃးၼႆႉ ပဵၼ်ၵၢၼ်သၢင်ႈလွင်ႈယုမ်ႇယမ်ၼိူဝ်ၵၼ်ပႃးထႅင်ႈ ဝႃႈၼႆ။ ၽၢႆႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸဵတ်းၸုမ်း ယင်းသိုပ်ႇပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်ဝႆႉထႅင်ႈဝႃႈ ၸုမ်းၽႂ်မၼ်း လႆႈဢုပ်ႇဢူဝ်းၵၼ်မႃး ၶႅမ်ႉလႅပ်ႈလီငၢမ်းယဝ်ႉသေ ၸင်ႇမီးၶေႃႈတႅပ်းတတ်းဝႃႈ တေဢုပ်ႇဢူဝ်းလွင်ႈငမ်းယဵၼ်ၸွမ်းလူင်ပွင်ၸိုင်ႈသေ မီးၵၢင်ၸႂ်ႁဵတ်းသၢင်ႈၵၢၼ်ငမ်းယဵၼ်ၵႂႃႇ ႁႂ်ႈၵိုင်ႇငၢမ်ႇၵၼ်တင်းငဝ်းလၢႆး ၼင်ႇႁိုဝ်ၸုမ်းၸိူဝ်းဢမ်ႇၶဝ်ႈပႃးလႆႈ ၼႂ်းသဵၼ်ႈတၢင်းၶၵ်ႉၵၢၼ်ငမ်းယဵၼ်ၼၼ်ႉၵေႃႈ ႁႂ်ႈပေႃးၶဝ်ႈမႃးဢုပ်ႇဢူဝ်းၸွမ်းလႆႈၼၼ်ႉ တေသိုပ်ႇၶတ်းၸႂ်ၵႂႃႇလႄႈ ယိူင်းဢၢၼ်းတႃႇၵေႃႇသၢင်ႈလွင်ႈငမ်းယဵၼ် ႁႂ်ႈမၼ်ႈၵိုမ်းၵႂႃႇၶၢဝ်းႁိုင် ၸဵမ်ၸိူဝ်းၼႆႉ ဝႃႈၼႆ။ ၼင်ႇႁိုဝ်တင်းသွင်ၽၢႆႇ တေၸတ်းႁဵတ်းပၢင်ဢုပ်ႇဢူဝ်းၵႂႃႇ ႁႂ်ႈပေႃးၶႅမ်ႉလႅပ်ႈလႄႈ ၶေႃႈတူၵ်းလူင်းၶိုၵ်ႉၶႅမ်ႉၼၼ်ႉ တေႁူမ်ႈၵၼ်ၸတ်းပွင်ၵႂႃႇၸွမ်း ၼင်ႇပွင်ပဵၼ်လႆႈ ဝႃႈၼႆ။ ၵွၼ်ႇၼႃႈဢုပ်ႇ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းၵိုတ်းတိုၵ်းဝႆႉၸဵတ်းၸုမ်း ပႆႇၵႂႃႇႁူပ်ႉထူပ်းၸွမ်ၸိုင်ႈမၢၼ်ႈၼႆႉ ၸုမ်းၽွမ်ႉႁူမ်ႈၸိူဝ်ႉၸၢတ်ႈတႆးလႅင် SNA ၵေႃႈ ၵႂႃႇႁူပ်ႉထူပ်းဢုပ်ႇဢူဝ်းၸွမ်း NSPNC တီႈဝဵင်းလူင်ၼေႇပျီႇတေႃႇ မိူဝ်ႈၼႂ်းဝၼ်းထီႉ 5၊ 6 လိူၼ် ပီ 2026 ယၢမ်းၼႂ် တီႈႁူင်းႁႅမ်းသူၺ်ႇၸၼ်ႇဢႅင်ႇၼၼ်ႉ ၼင်ႇၵဝ်ႇ။ ၼႂ်းပၢင်ဢုပ်ႇဢူဝ်းၼၼ်ႉ ၽၢႆႇၸုမ်းၽွမ်ႉႁူမ်ႈၵၢၼ်ၸိူဝ်ႉၸၢတ်ႈတႆးလႅင် SNA ပဵၼ်ၵႅမ်ႁူဝ်ပဝ်ႈၼိုင်ႈ ၸဝ်ႈၸၢႆးၵမ်ႇ ၽူႈၶဝ်ႈၸုမ်းငဝ်ႈငုၼ်း ၸဝ်ႈသိူဝ်ၵွင်းသႅင် ၽူႈၼမ်းၼႂ်း တႅၵ်ႉၽႅၵ်ႉ အတွင်းရေးမှူး ၸဝ်ႈသိူဝ်ဝၼ်းၽႃႉ ၽၢႆႇၵိူဝ်းၵုမ် ၸဝ်ႈသိူဝ်ဢၢႆႈၸၢႆးႁၢၼ် ၸိူဝ်းၼႆႉ ၶဝ်ႈႁူမ်ႈဢုပ်ႇဢူဝ်းၵႂႃႇ တႃႇဢဝ်ၶိုၼ်းၼႃႈတီႈ ၸိူဝ်းမီးၵႃႈၵူၼ်းၸၢဝ်းၶိူဝ်းတႆးလႅင် ယူႇသဝ်းၼႂ်းတိူင်းၸႄႈၵႅင်း မႃးပဵၼ်ပိုၼ်ႉတီႈ ၽွင်းငမ်းႁင်းၶေႃ ႁႂ်ႈထုၵ်ႇမႅၼ်ႈၸွမ်းပၵ်းပိူင် ပဵၼ်တၢင်းၵၢၼ် လွင်ႈၵၢၼ်ၼိမ်သဝ်းၸွမ်းလႅၼ်လိၼ် ၸႄႈမိူင်းၶၢင် လႄႈ တိူင်းၸႄႈၵႅင်း ပိူဝ်ႈတႃႇႁူမ်ႈမိုဝ်းၵၼ် တင်းလူင်ပွင်ၸိုင်ႈသေ ယူႇသဝ်းၵႂႃႇ ႁႂ်ႈၵတ်းယဵၼ် လႆႈဢုပ်ႇဢူဝ်းၵၼ်ၵႂႃႇ ၸဵမ်မိူဝ်ႈၼႆႉ ၸိူဝ်းၼႆႉ ဝႃႈၼႆ။ ၼႅတ်ႉၼႆႉၵေႃႈ ၵႅၵ်ႉတႄႉၵႅၵ်ႉၵႂႃႇ ၼႅတ်ႉၼႆႉၵေႃႈ ၵႂႃႇၸွမ်းၸုမ်းၵျႃႉၽႅၼ်ႉမူတ်းယဝ်ႉ ၵျႃႉၽႅၼ်ႉသိုဝ်ႉဢဝ်မူတ်းယဝ်ႉၼႃႇၼႃႇ။ ၶၢႆပၼ်ၵျႃႉၽႅၼ်ႉမူတ်းယဝ်ႉဢႃႈ ၸုမ်းဢၢႆႈ ဢၼ်ၼႆႉၵေႃႈ လိူဝ်ၼၼ်ႉ ၽၢႆႇၵေႃႇမတီႇႁဵတ်းသၢင်ႈၵၢၼ်ငမ်းယဵၼ် လႄႈ ၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈ NSPNC ၵေႃႈလႆႈသပ်းလႅင်းၼႄၵႂႃႇ လွင်ႈပိုၼ်းၸၢဝ်းၶိူဝ်းတႆးလႅင်လႄႈ လႆႈယူႇသဝ်းသွတ်ႇၽႄၵႂႃႇၸွမ်း ၼႂ်းပိုၼ်ႉတီႈ ၵၢၼ်ၸႂ်ႉတိုဝ်းၸိုဝ်ႈသဵင် ၶိူဝ်းၵူၼ်း ၼႂ်းမၢႆၽၢင် လွင်ႈၶႂ်ႈမၵ်းမၼ်ႈ ပိုၼ်ႉတီႈပဵၼ်တၢင်းၵၢၼ်ၵႂႃႇ ႁႂ်ႈၵိုၵ်းမႅၼ်ႈတင်းလၵ်းမိူင်း ပီ 2008 ပဵၼ်တၢင်းၵၢၼ် ၸဵမ်ၸိူဝ်းၼႆႉ ၼႆယူႇယဝ်ႉ။ လႆႈႁူႉဝႃႈ ပၢင်ၵုမ်ၵၢၼ်ဢုပ်ႇဢူဝ်း လွင်ႈငမ်းယဵၼ် ဢၼ်ၽၢႆႇလူင်ပွင်ၸိုင်ႈမႂ်ႇ တႂ်ႈဢႃႇၼႃႇၸွမ်ၸိုင်ႈ မိၼ်းဢွင်ႇလၢႆႇ ယိုတ်းမိူင်း ၸတ်းႁဵတ်းၵႂႃႇၸွမ်းၽႅၼ်ၵၢၼ် ၼႂ်းၶၢဝ်းတၢင်း 100 ဝၼ်းၼၼ်ႉ ဢမ်ႇၵွမ်ႉၵႃႈ ၸုမ်းလူင်းလၢႆးမိုဝ်းၵိုတ်းတိုၵ်း NCA ပတ်းပိုၼ်ႉတူဝ်ႈမိူင်း NCA ၸဵတ်းၸုမ်း လႄႈ ၸုမ်းသိုၵ်းတႆးလႅင်ၵူၺ်း လႆႈႁၼ်လိၵ်ႈ ၽဵတ်ႇမွၵ်ႇ ၽၢႆႇပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႄႈ တပ်ႉသိုၵ်းဝႃႉ UWSA တင်းတပ်ႉသိုၵ်းၶၢင် ၸိူဝ်းၼႆႉၵေႃႈ လႆႈႁၼ်လိၵ်ႈၽဵတ်ႇမွၵ်ႇဝႆႉ ပဵၼ်တၢင်းၵၢၼ်ယူႇ ဝႃႈၼႆ။ မၼ်းႁဵတ်းၽႅၼ်ၵၢၼ်ဢၼ်ၼႆႉ မၼ်းတေဢဝ်ၸဵတ်းၸုမ်းပွတ်းႁွင်ႇ လေႃႇၸဵတ်းၸုမ်းပွတ်းၸၢၼ်း။ ၽႅၼ်ၵၢၼ်ဢၢႆႈၼႃႈၵမ်ႇလမ်သႃႇၸႃႉၼႆႉတႄႉ မၼ်းတိုၼ်းဢမ်ႇမီး မၼ်းတိုၼ်းဢမ်ႇမီး တႃႇၵၢၼ်ဝၢင်းၽႅၼ် ၶႂ်ႈလႆႈလွင်ႈၽွမ်ႉႁူမ်ႈ လွင်ႈလီလီ လွင်ႈဢၼ် လွင်ႈလီ ဢိၵ်ႇလွင်ႈၸႃႉ။ ပေႃးဝႃႈမႃႇၼႃႉၵမ်ႇၼႆႉ မၼ်းတိုၼ်းဢမ်ႇႁဵတ်းႁႂ်ႈ ၼႂ်းမိူင်းၼၼ်ႉ ၵတ်းယဵၼ်ၼိမ်သဝ်းလႆႈ။ ၵွပ်ႈပိူဝ်ႈၵၢၼ်ၸိူဝ်းၼႆႉ ပဵၼ်ၵၢၼ်ဢၼ်တီႈဝႃႈ